ก็คือว่า ผมย้ำอย่างหนึ่งนะครับว่า 20 ปี မိူဝ်ႈဝၼ်းထီႉ 19 လိူၼ်မေႇ 2013 ၼၼ်ႉ ၸုမ်းႁၵ်ႉႁွမ်သိင်ႇဝႅတ်ႉလွမ်ႉ တူဝ်ႈၸိုင်ႈမိူင်းထႆး 47 ၸုမ်း ႁူမ်ႈတူဝ်ၵၼ်ၸတ်းႁဵတ်းပၢင်ပိုၼ်ၽၢဝ်ႇ ႁူဝ်ၶေႃႈလွင်ႈၸတ်းၵၢၼ်ၼမ်ႉ ၽူႈၼမ်းလူဝ်ႇထွမ်ႇသဵင်ၵူၼ်းပိုၼ်ႉတီႈ ၼႂ်းၵဵင်းမႂ်ႇၸိုင်ႈထႆးတီႈၼိုင်ႈ လၢတ်ႈထိုင်ပႃးလွင်ႈၽၢႆၼမ်ႉၶူင်း ဢၼ်မီးယူႇၼႂ်းၸိုင်ႈတႆး။ รัฐบาลเนี่ยนะครับ ต้องตั้งกรรมการอิสระ ให้คิดว่าทำไปอย่างเงี้ยถูก คำถามคือประชาชนต้องมีส่วนร่วมไหม มันมีความ ၼႂ်းပၢင်သပ်းလႅင်းၸႅင်ႈၶၢဝ်ႇၼၼ်ႉ မီးၽူႈတၢင်တူဝ်ၼႂ်းပိုၼ်ႉတီႈလၢႆလၢႆတီႈ မႃးလၢတ်ႈထိုင်လွင်ႈၽွၼ်းႁၢႆႉ ၸိူဝ်းဢၼ်ၵူၼ်းၼႂ်းပိုၼ်ႉတီႈတေလႆႈႁပ်ႉလႄႈ ၽူႈမီးတူဝ်ထူပ်းလွင်ႈၽၢႆမႃးလၢတ်ႈၼႄ ယွၼ်ႉၶူင်းၵၢၼ်သၢင်ႈၽၢႆလူင်သေ ၸိူဝ်းၶဝ်လႆႈလူႉသုမ်းသင် တိူဝ်ႉၶိူၵ်ႈသိင်ႇဝႅတ်ႉလွမ်ႉၸိူင်ႉႁိုဝ်ၼႆၸိူဝ်းၼႆႉ။ ၼႂ်းၼၼ်ႉ မီးပႃးတူဝ်တႅၼ်းၽူႈႁၵ်ႉႁွမ်ထိင်းသိမ်းၼမ်ႉၶူင်း ၽူင်းၽိၽတ်း ပဵၼ်တူဝ်တႅၼ်းမႃးလၢတ်ႈထိုင်ၶေႃႈမုၼ်းသၢႆမၢႆ ၽၢႆဢၼ်တေသၢင်ႈၼႂ်းမႄႈၼမ်ႉၶူင်း တင်းမူတ်းမီး 30 ပၢႆသေ ၵမ်ႈၽွင်ႈသၢင်ႈယဝ်ႉတူဝ်ႈၵႂႃႇ ၵမ်ႈၽွင်ႈဢၼ်တိုၵ်ႉသၢင်ႈယူႇ ၵမ်ႈၽွင်ႈၵေႃႈတိုၵ်ႉဝၢင်းၽႅၼ်တႃႇတေသၢင်ႈ ၸိူဝ်းၼႆႉၵေႃႈမီး။ ၽၢႆၸိူဝ်းဝႃႈမႃးၼႆႉ မီးၸွမ်းထိပႅတ်ႉ ယူႇၼၢၼ်ႇ မိူင်းၶႄႇ လူင်းမႃးၸွမ်းလႅၼ်လိၼ်ၸၢဝ်းၶိူဝ်း မိူၼ်ၼင်ႇၽၢႆၵုၼ်လူင်လႄႈ ၽၢႆယႂ်ႇသေပိူၼ်ႈ ပဵၼ်ၽၢႆတႃႈသၢင်း ဢၼ်မီးယူႇၼႂ်းၸိုင်ႈတႆး။ ၶူင်းၵၢၼ်ၽၢႆၸိူဝ်းၼႆႉ ၵူၼ်းလူင်းတိုၼ်းပဵၼ်ၶွမ်ႇပၼီႇၼႂ်းမိူင်းၶႄႇလႄႈၼႂ်းမိူင်းထႆး ႁူမ်ႈၵၼ်သေႁဵတ်းသၢင်ႈ တွၼ်ႈတႃႇတေသူင်ႇဢွၵ်ႇၾႆးၾႃႉ။ လိူဝ်သေၼၼ်ႉ သိုပ်ႇလၢတ်ႈပႃးဝႃႈ သၢႆငၢႆၼႂ်းမိူင်းႁူမ်ႈတုမ် ယင်းပႆႇမီးလွင်ႈငမ်းယဵၼ်သေ လႆႈႁၼ်ဝႃႈ ၼႂ်းပိုၼ်ႉတီႈဢၼ်တေမီးၽၢႆလူင်ၼၼ်ႉ ပဵၼ်ပိုၼ်ႉတီႈဢၼ်သိုၵ်းၸၢဝ်းၶိူဝ်းလႄႈ သိုၵ်းလူင်ပွင်ၸိုင်ႈ တိုၵ်းတေႃးၵၼ်ယူႇသေ ၵူၼ်းမိူင်းလႆႈဢွၵ်ႇပၢႆႈၽေးသိုၵ်း ဢမ်ႇမီးသုၼ်ႇလႆႈထိင်းသိမ်းၶူဝ်းၶွင်ၾိင်ႈတိုၼ်းသၽႃႇဝတူဝ်ၵဝ်ႇ။ แล้วก็อีกกลุ่มก็จะเป็นอย่าง เขื่อนท่าซางที่อยู่ในเขตรัฐฉาน และ ที่อยู่ในตอนบนของแต่ละวินนะครับ แต่ตรงรัฐนั้นก็จะมีเขื่อนฮัจยีที่จะอยู่ใกล้กับบ้าน ก็เห็นว่ามีองค์กรชุมชน และก็ NGO จากเมืองไทยมาเยอะ ၵဵဝ်ႇၵပ်းပၢင်ပိုၼ်ၽၢဝ်ႇပွၵ်ႈၵမ်းၼႆႉ ဢႃႇၸၢၼ်ႇၽိၽႃး ၽူႈၶဝ်ႈႁူမ်ႈလၢတ်ႈဝႃႈ လႆႈႁၼ်ၵူၼ်းမိူင်းဢွၼ်ၵၼ်ႁဵတ်းပၢင်သပ်းလႅင်းပၼ်ၶေႃႈမုၼ်းလႄႈ သၢၼ်ၶတ်းၽၢႆၸိူင်ႉၼႆ မိူၼ်ၼင်ႇၼႂ်းၸိုင်ႈတႆးၵေႃႈ ယွၼ်ႉမီးၶူင်းၵၢၼ်ၽၢႆမိူၼ်ၵၼ်လႄႈ ၵူၼ်းမိူင်းတႆးၵေႃႈ ထုၵ်ႇလီမီးပၢင်သပ်းလႅင်းၸိူင်ႉၼႆယူႇ။ သင်ဝႃႈၽၢႆထုၵ်ႇသၢင်ႈၶိုၼ်ႈမႃးတႄႉတႄႉၸိုင် မၼ်းတိုၼ်းတေမီးလွင်ႈပူၼ်ႉပႅၼ်သုၼ်ႇလႆႈၵူၼ်းလႄႈ ႁဵတ်းႁၢႆႉသိင်ႇဝႅတ်ႉလွမ်ႉဢမ်ႇႁၢင်ႈ ที่จะได้รับผลกระทบ ออกมาพูดอย่างที่เขามาพูดวันนี้นะคะ คนที่พูดวันนี้ก็เป็นคนที่อยู่ตามแม่น้ำในเมืองไทยนะคะ แล้วก็ออกมาพูด แล้วก็คิดว่าน่าจะมีแบบนี้ในรัฐฉานด้วยนะคะ เพราะว่าเดี๋ยวนี้เห็นเขามีหลายโครงการที่จะสร้างในรัฐฉาน โดยเฉพาะบนแม่น้ำสาละวินนะคะ แล้วก็ชาวบ้านไม่มีสิทธิ์พูดเลยนะคะ เกี่ยวกับผลกระทบ และก็ความรู้สึกของเขาที่จะสร้างเขื่อนนะคะ แล้วก็อยากให้มีแบบนี้ในรัฐฉานนะคะ ค่ะ เต็มที่ ไหนๆ กลับบ้านเดี๋ยวโดนเมียหำละ တႃႇတေၸတ်းၵၢၼ်ၼမ်ႉၼႂ်းၸိုင်ႈမိူင်း ယႃႇႁႂ်ႈမီးပၼ်ႁႃၼၼ်ႉ လူင်ပွင်ၸိုင်ႈထႆး မီးၶူင်းၵၢၼ်ဝၢင်းငူပ်ႉတႃႇငိုၼ်း 350,000 လၢၼ်ႉဝၢတ်ႇသေ ၶူင်းၵၢၼ်ဢၼ်တေၸတ်းႁဵတ်း တႃႇၵႄႈပၼ်ႁႃၼၼ်ႉ သမ်ႉပဵၼ်ၶူင်းၵၢၼ်ၽၢႆလူင်ၵမ်ႈၼမ်လႄႈ ၵူၼ်းမိူင်းဢမ်ႇၼၼ် ၸုမ်းႁၵ်ႉႁွမ်သိင်ႇဝႅတ်ႉလွမ်ႉ ၸိူဝ်းဢၼ်မုင်ႈႁၼ်ၽွၼ်းႁၢႆႉ ဢၼ်တေၸွမ်းမႃးတၢင်းလင်ၼၼ်ႉ မၼ်းဢမ်ႇၵုမ်ႇငၢမ်ႇၵၼ်တင်းၽွၼ်းလီဢၼ်တေလႆႈၼႆသေ ၸင်ႇဢွၼ်ႁူမ်ႈၵၼ်သၢၼ်ၶတ်း ၶူင်းၵၢၼ်ၶွင်လူင်ပွင်ၸိုင်ႈတူဝ်ၵဝ်ႇ။